မႂ်ႇသုင်ၶႃႈ မႂ်ႇသုင် ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၵူၼ်းၶႃႈၼေႃႈ။ မိူဝ်ႈၼႆႉ ၶႃႈတေဢဝ်လွင်ႈ လီၵူဝ်းၵႂၢႆႇ ၸဝ်ႈမုၼ်ယႂ်ႇၶုၼ်ႁေႃၶမ်း ၸဝ်ႈသိူဝ်ၶၢၼ်ႇၽႃႉ ၵူဝ်းၵႂၢႆႇဝႆႉ ၵူႈႁေႃၵူႈႁိူၼ်းၶႃႈၼႃႇ။ ပေႃးႁဝ်းၵူဝ်းၵႂၢႆႇၼႆႉ ႁဝ်းတေလႆႈၽွၼ်းလီမၼ်း လုၵ်ႈဢွၼ်ႇ ဝႃႈငၢႆႈထွမ်ႇၵႂၢမ်းပေႃႈမႄႈ၊ လုၵ်ႈဢွၼ်ႇ ပဵၼ်ၵူၼ်းလႅတ်း ပဵၼ်ၵူၼ်းလၵ်းလႅမ် ၵွပ်ႈပိူဝ်ႈဝႃႈ ဝိၺိၺ်ႇ ၶႂၼ်ငဝ်း ၸဝ်ႈမုၼ်ယႂ်ႇၶုၼ်ႁေႃၶမ်းၼၼ်ႉ လႆႈဢဝ်ဝိၺိၺ်ႇ ဢၼ်တေမႃးၵိူတ်ႇတီႈၵူၼ်းၼၼ်ႉ မိူဝ်ႈၸၢတ်ႈၵွၼ်ႇ ပဵၼ်တပႄးၶဝ် ပဵၼ်ၵူၼ်းသိုၵ်းၶဝ် ပဵၼ်ပူဝ်ႇလူင် ၶုၼ်သိုၵ်းၶုၼ်သိူဝ်ၶဝ် ပဵၼ်ၸဝ်ႈသိုၵ်းၸဝ်ႈႁၢၼ်ၶဝ်ၸိူဝ်းၼႆႉ။ ၵမ်းၼႆႉ ပေႃးၶဝ်တၢႆၵႂႃႇၼႆ ၶဝ်ၸိူဝ်းၼႆႉၼႆႉ မိူင်းငရၢႆးၵေႃႈ ၶဝ်ဢမ်ႇလူင်း၊ မိူင်းၽီၵေႃႈ ၶဝ်ဢမ်ႇၶိုၼ်ႈ၊ ၵွပ်ႈပိူဝ်ႈဝႃႈ ၶဝ်ပဵၼ်ၶုၼ်။ ၶုၼ်ၼႆႉ ပေႃးၶဝ်တၢႆယဝ်ႉၼႆ ၶဝ်ဢမ်ႇၵႂႃႇတၢင်းလႂ်၊ ၶဝ်ပဵၼ်ၸဝ်ႈဝၢၼ်ႈၸဝ်ႈမိူင်းၶိုၼ်းတိၵ်းတိၵ်းၶႃႈဢႃႈ။ ၼၼ်ႉလႄႈ ၶႃႈတေလၢတ်ႈဝႃႈ ႁႂ်ႈပေႃႈမႄႈပီႈၼွင်ႉၶဝ် ၵူဝ်းၵႂၢႆႇဝႆႉ ႁၢင်ႈၸဝ်ႈသိူဝ်ၶၢၼ်ႇၽႃႉ ၵူႈႁိူၼ်းၵူႈႁိူၼ်း ႁႂ်ႈမီးဝႆႉၵူႈႁိူၼ်း။ ပေႃးပဵၼ်လၢၼ်ႉၵႃႉလၢၼ်ႉၶၢႆၼႆၵေႃႈ ဢဝ်ဝႆႉၼႂ်းလၢၼ်ႉ၊ ပေႃးပဵၼ်တီႈႁိူၼ်းၼႆၵေႃႈ ဝႆႉၵိုၵ်းႁိူၼ်းၵိုၵ်းယေး၊ ပေႃးပဵၼ်တီႈၵျွင်းမုၼ်ၸဝ်ႈၼႆၵေႃႈ ဝႆႉၸွမ်းသဝ်ၵျွင်း၊ ပေႃးပဵၼ်တီႈလုမ်းၼႆၵေႃႈ ဝႆႉၼႂ်းလုမ်း၊ ဝႆႉလႆႈၵူႈတီႈၶႃႈၼႃႇ။ ၼိူဝ်ၵျွင်း ၼႂ်းလုမ်း ၼႂ်းႁူင်းႁဵၼ်း ႁူင်းယႃ တီႈဢွပ်ႉၾိတ်ႉ ၵူႈမဵဝ်းမဵဝ်း လႄႈ တီႈႁဵတ်းၵၢၼ် ၵူႈတီႈတီႈ ၵူႈႁွင်ႈၵၢၼ် ယဝ်ႉၵေႃႈ ၵူႈႁိူၼ်းၵူႈယေး ဢဝ်ႁၢင်ႈၸဝ်ႈသိူဝ်ၶၢၼ်ႇၽႃႉ သႂ်ႇၵွပ်ႇႁဵတ်းလႄႈ ႁွႆႈၽႃဝႆႉ ႁွႆႈတီႈသဝ်ဝႆႉ ႁဵတ်းၶဵင်ႇဝႆႉ ၵူဝ်းၵႂၢႆႇဝႆႉ တီႈလႂ်ၵေႃႈလႆႈ တီႈသင်ႇထုၵ်ႇ ၵူဝ်းၵႂၢႆႇဝႆႉၵူႈၵေႃႉၶႃႈ။ တႆႈတဵၼ်းႁွမ် ႁႃႈတူၼ်ႈ၊ တႆႈတဵၼ်းၽယွင်းတႅင်ႇၵေႃႈလႆႈ၊ ပေႃးပဵၼ်ၽယွင်းတႅင်ႇၵေႃႈ တႆႈသွင်တူၼ်ႈၼႃႇ၊ တႆႈသွင်တူၼ်ႈ။ ပေႃးပဵၼ်ၽယွင်းတႅင်ႇၼႆ တႆႈသွင်တူၼ်ႈ၊ ပေႃးပဵၼ်တဵၼ်းႁွမ်ၵေႃႈ တႆႈႁႃႈတူၼ်ႈ။ ဝႆႈဢဝ်သူးတွင်းဢဝ်။ မိူဝ်ႈၵႆႈမီးပီႈၼွင်ႉထၢမ်ၶဝ်ႈမႃးဝႃႈ ႁဝ်းၶႃႈၵႆႉၵူဝ်းၵႂၢႆႇဢိူဝ်ႈ ၸွင်ႇမီးၵႂၢမ်းဝႆႈမၼ်းၶႃႈ ဝႃႈၸိူင်ႉၼႆၶႃႈ။ ၵႂၢမ်းဝႆႈမၼ်းမီးၶႃႈဢေႃႈ။ ၵႂၢမ်းဝႆႈမၼ်းဝႃႈ သႃႇထု သႃႇထု သႃႇထု။ ၼမေႃး တသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ၼမေႃး တသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ၼမေႃး တသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ ဝႃႈၸိူင်ႉၼႆၶႃႈ။ သႃႇထု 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 ဝႃႈသၢမ်ၵမ်းၶႃႈၼႃႇ။ ပေႃးဝႃႈသၢမ်ၵမ်းယဝ်ႉၵေႃႈ သူးတွင်းဢဝ်။ ၽွၼ်းလီမၼ်း ပေႃးလႆႈၵူဝ်းၵႂၢႆႇႁၢင်ႈ ၸဝ်ႈႁေႃၶမ်းၼႆႉ ႁဝ်းပဵၼ်ၵူၼ်း ႁဝ်းၵေႃႈ လၵ်းလႅမ် လႅတ်းသႅဝ်း ဢမ်ႇၵူဝ်ၽႂ်။ ယဝ်ႉၵေႃႈ ၸူႇလီ ၵၢမ်ႇလီ ၵုသူဝ်ႇလီ ႁဵတ်းသင်ၵေႃႈ ၶိုၼ်ႈယႂ်ႇႁိူဝ်ႈႁိူင်း၊ ႁဵတ်းသင်ၵေႃႈ ၶိုၼ်ႈယႂ်ႇမႂ်ႇသုင်။ လုၵ်ႈဢွၼ်ႇၵိူတ်ႇမႃးၵေႃႈ လုၵ်ႈလၢၼ်ၵေႃႈ လၵ်းလႅမ် လႅတ်းသႅဝ်း၊ လုၵ်ႈဢွၼ်ႇပိူၼ်ႈ လႅတ်းလႅတ်းသႅဝ်းသႅဝ်း၊ လုၵ်ႈလၢၼ်ပိူၼ်ႈ လႅတ်းလႅတ်းသႅဝ်းသႅဝ်းၼၼ်ႉ ၵွပ်ႈပိူဝ်ႈဝႃႈ ပိူၼ်ႈၵူဝ်းၵႂၢႆႇ ၸဝ်ႈႁေႃၶမ်းပိူၼ်ႈ။ လုၵ်ႈလၢၼ်ႁဝ်း ပေႃးႁဝ်းၵူဝ်းၵႂၢႆႇၵေႃႈ တေလႅတ်းသႅဝ်း တေလၵ်းလႅမ် တေဝႃႈငၢႆႈထွမ်ႇၵႂၢမ်း လဵင်ႉငၢႆႈ ယႂ်ႇၶိုၼ်ႈမႃးၵေႃႈငၢႆႈ လဵင်ႉလူလုမ်းလႃးပေႃႈမႄႈၵေႃႈမေႃ လၢတ်ႈတေႃႇပေႃႈမႄႈၵေႃႈမေႃ။ ၵွပ်ႈပိူဝ်ႈဝႃႈ ဝိၺိၺ်ႇ ဢၼ်တေမႃးၵိူတ်ႇၼႆႉ မၼ်းဢမ်ႇၸႂ်ႈဝႃႈ ဝိၺိၺ်ႇ ၵူၼ်းတုပ်ႉၵူၼ်းတပ်း မၼ်းဢမ်ႇၸႂ်ႈ၊ မၼ်းပဵၼ်ဝိၺိၺ်ႇ ၵူၼ်းလၵ်းၵူၼ်းလႅတ်း၊ ဝိၺိၺ်ႇၶႂၼ်ငဝ်း ၸဝ်ႈသိုၵ်းၸဝ်ႈႁၢၼ် ၶုၼ်သိုၵ်းၶုၼ်သိူဝ် ဢၼ်လႄႈတၢႆၵႂႃႇ။ ဢၼ်ၶဝ်ၸဝ်ႈပဵၼ်ၶုၼ်ၸိူဝ်းၼႆႉ ပေႃးၶဝ်တၢႆယဝ်ႉ မိူင်းငရၢႆးၵေႃႈ ၶဝ်ဢမ်ႇလူင်း၊ မိူင်းၽီၵေႃႈ ၶဝ်ဢမ်ႇၶိုၼ်ႈ၊ ၵွပ်ႈပိူဝ်ႈဝႃႈ ၶဝ်ပဵၼ်ၶုၼ်။ ၶဝ်ယူႇၼႂ်းမိူင်းၵူၼ်းၼႆႉ ၶဝ်ၵေႃႈပဵၼ်ၸဝ်ႈဝၢၼ်ႈၸဝ်ႈမိူင်း ယူႇၼႂ်းမိူင်းၵူၼ်းၼႆႉ။ ၵွပ်ႈပိူဝ်ႈၸိူင်ႉၼၼ် ပေႃးႁဝ်းပဵၼ်လုၵ်ႈပဵၼ်လၢၼ် ႁဝ်းလူဝ်ႇၵူဝ်းၵႂၢႆႇ။ လုင်းသြႃႇယွၼ်းလၢတ်ႈဝႃႈ ထုၵ်ႇလီၵူဝ်းၵႂၢႆႇ ၵူႈႁိူၼ်းၵူႈႁိူၼ်းၵေႃႈ ႁၢင်ႈၸဝ်ႈသိူဝ်ၶၢၼ်ႇၽႃႉ ထုၵ်ႇလီမီးၵူႈႁိူၼ်း။ ထႅင်ႈၸဝ်ႈၼိုင်ႈၵေႃႈ ၸဝ်ႈၶုၼ်ယီႈၵၢႆးၶမ်း ၼႃႇ ၸဝ်ႈၶုၼ်ယီႈၵၢႆးၶမ်း ဢၼ်ၼႆႉၵေႃႈ လူဝ်ႇလႆႈၵူဝ်းၵႂၢႆႇဝႆႉ မီးၵူႈႁိူၼ်း မီးဝႆႉၵူႈႁိူၼ်း ၵူႈႁိူၼ်း ၵူႈႁိူၼ်းၶႃႈၼေႃႈ။ ၶဝ်ၸဝ်ႈၸိူဝ်းၼႆႉ ၶဝ်ၸဝ်ႈပဵၼ်ၸဝ်ႈပဵၼ်ၶုၼ် ႁၵ်ႉၸိူဝ်ႉၸၢတ်ႈ ႁၵ်ႉၸိူဝ်ႉၶိူဝ်း။ မိူဝ်ႈၶဝ်ၸဝ်ႈတေတၢႆၼၼ်ႉ ၶဝ်လၢတ်ႈၵႂၢမ်းဝႃႈ ႁဝ်းၶႃႈဢမ်ႇတၢႆသေပွၵ်ႈ ႁဝ်းဢမ်ႇတၢႆသေပွၵ်ႈ ႁဝ်းဢမ်ႇမီးဝၼ်းတၢႆ။ သမ်ႉပေႃးဝႃႈ တူဝ်ႁဝ်းတၢႆၵေႃႈ ၸႂ်ႁဝ်းဢမ်ႇတၢႆ။ သမ်ႉပေႃးဝႃႈ လုပ်ႇႁဝ်း လိူတ်ႈႁဝ်းယဵၼ်းပဵၼ်လိၼ် တႄႇဝႃႈ ၸႂ်ႁဝ်းၼႆႉ တိုၵ်ႉႁၵ်ႉၸိူဝ်ႉၸၢတ်ႈတႆး ယူႇၸွမ်းတႆးယူႇ။ ႁဝ်းတေဢုပ်ႉပိူင်ႇမိူင်းတႆး ႁဝ်းတေဢုပ်ႉပိူင်ႇမိူင်းၸိုင်ႈတႆး ႁဝ်းတေၽွင်းငမ်းဝၢၼ်ႈမိူင်းတႆး ႁဝ်းတေယူႇၸွမ်းတႆး ႁဝ်းတေၸွႆႈတႆး။ ပေႃးဝႃႈ လုၵ်ႈလၢၼ်တႆး လူဝ်ႇႁဝ်းမိူဝ်ႈလႂ်ၵေႃႈယဝ်ႉ ပေႃးလူဝ်ႇတၢင်းၸွႆႈထႅမ် ႁႂ်ႈမႃးတႄႇတဵၼ်းႁွမ် ဝႆႈႁႃတိူင်ႇႁႃႁဝ်းလႃႈ။ ပေႃးမႃးတိူင်ႇႁႃႁဝ်း ဝႆႈႁႃႁဝ်း ႁဝ်းတေမႃးၸွႆႈၵမ်းလဵဝ် ၼႆ ၶဝ်ၸဝ်ႈလၢတ်ႈဝႆႉၸိူင်ႉၼၼ်။ ၶဝ်ၸဝ်ႈလၢတ်ႈဝႆႉၸိူင်ႉၼၼ်။ ၵွပ်ႈပိူဝ်ႈဝႃႈ ၶေႃႈၵႂၢမ်းၶဝ်ၸဝ်ႈလၢတ်ႈဝႆႉ ၶဝ်ဢမ်ႇတၢႆႁႂ်ႈပွၵ်ႈ။ သမ်ႉပေႃးဝႃႈ တူဝ်ၶဝ်တၢႆၵေႃႈ ၸႂ်ၶဝ်ဢမ်ႇတၢႆ ဝိၺိၺ်ႇၶဝ်ဢမ်ႇတၢႆ ၶဝ်ၵေႃႈၸွႆႈႁဝ်း ယူႇၸွမ်းတႆးႁဝ်းၼၼ်ႉ။ ၸင်ႇဝႃႈ ပေႃးႁဝ်းႁဵတ်းႁၢင်ႈၶဝ်ၸဝ်ႈၵူဝ်းၵႂၢႆႇဝႆႉၵေႃႈ ပေႃးၶဝ်ၸဝ်ႈမႃးလႄႇႁိူၼ်းႁဝ်းၼႃႇ ပိူၼ်ႈဝႃႈ 8 ၶမ်ႈလပ်းမူၼ်းၼႆႉ ၽီၶဝ်ၼႆႉ ၶဝ်မႃးတူၺ်း ႁိူၼ်းလႂ်မီး မီးၵေႃႈ ၶဝ်မႃးတူၺ်း၊ ႁိူၼ်းလႂ်မီးႁၢင်ႈၸဝ်ႈႁေႃၶမ်း ႁိူၼ်းလႂ်မီးႁၢင်ႈၸဝ်ႈၽႃႉ ၶဝ်ၵေႃႈမႃးလႄႇတူၺ်း။ ပေႃးၶဝ်လႆႈႁၼ်ႁၢင်ႈၶဝ် ၶဝ်ၵေႃႈလီၸႂ် ၸႂ်လီ။ ပေႃးၶဝ်ၶိုၼ်ႈမိူဝ်းတီႈႁေႃၽီၶဝ်ၵေႃႈ ၶဝ်ၵေႃႈတေဢုပ်ႇဝႃႈ ဢိူဝ်ႈ လုၵ်ႈလၢၼ်ႁဝ်းတႄႉ မီးတၢင်းႁူႉဢိူဝ်ႈ၊ ၶဝ်ၶုၵ်းၸႂ်လႆႈႁဝ်းဢိူဝ်ႈ၊ ၶဝ်တိုၵ်ႉၵူဝ်းၵႂၢႆႇႁဝ်း၊ ႁၢင်ႈႁဝ်းၵေႃႈ ၶဝ်တိုၵ်ႉမီးယူႇ၊ ၶဝ်ၵေႃႈတေလီၸႂ်။ ပေႃးၶဝ်မႃးလႄႇၼႂ်းမိူင်းၵူၼ်းႁေလႄႈ ၶဝ်ဢမ်ႇႁၼ်ႁၢင်ႈၶဝ်ပၼ်ၼႆ ၶဝ်ၵေႃႈတေၸႂ်လဵၵ်ႉၸႂ်ၼွႆႉ၊ ၶဝ်တေဝႃႈ ဢိူဝ်ႈ လုၵ်ႈလၢၼ်ႁဝ်းၼႆႉ လိုမ်းႁဝ်းယဝ်ႉ၊ လုၵ်ႈလၢၼ်ႁဝ်းၼႆႉ ဢမ်ႇၶုၵ်းၸႂ်လႆႈႁဝ်းယဝ်ႉ၊ လုၵ်ႈလၢၼ်ႁဝ်းၼႆႉ ဢမ်ႇၸႂ်ထိုင်ႁဝ်းယဝ်ႉ၊ ၶဝ်တေဝႃႈၸိူင်ႉၼၼ်။ ၵွပ်ႈပိူဝ်ႈၸိူင်ႉၼၼ်လႄႈ တၢင်းႁဵတ်းႁဝ်းၶႃႈၼႆႉ တမ်ႇလွင်ႈဢႃႈ ႁဝ်းၶႃႈလူဝ်ႇႁဵတ်း။ ပေႃးႁဵတ်းလွင်ႈလီၵေႃႈ လႆႈလွင်ႈလီ၊ ပေႃးလၢတ်ႈလွင်ႈလီၵေႃႈ တၢင်းလီတေမႃး။ ၸႂ်ႁဝ်းဝူၼ်ႉလွင်ႈလီၼႃႇ၊ ၸႂ်ႁဝ်းဝူၼ်ႉလွင်ႈလီၵေႃႈ ပဵၼ်မၼေႃးၵုသူဝ်ႇ၊ တူဝ်ႁဝ်းႁဵတ်းတၢင်းလီၵေႃႈ ပဵၼ်ၵႃႇယၵုသူဝ်ႇ၊ သူပ်းႁဝ်းႁဵတ်းလွင်ႈလီၵေႃႈ ပဵၼ်ဝၸီႇၵုသူဝ်ႇ။ ၵုသူဝ်ႇ ယူႇတီႈတူဝ်ႁဝ်းႁဵတ်း၊ တူဝ်ႁဵတ်း သူပ်းလၢတ်ႈ ၸႂ်ဝူၼ်ႉ ႁႂ်ႈပဵၼ်ၵုသူဝ်ႇတၢင်းလီ။ ပေႃးႁဝ်းႁဵတ်းလွင်ႈလီ ႁဝ်းၵေႃႈတိုၼ်းတေလႆႈလီ။ ၵႃႈပူၼ်ႉၵွၼ်ႇၶိုၼ်းပႃႈလင်မႃးၼၼ်ႉ မိူဝ်ႈၵႃႈပူၼ်ႉမႃးၼၼ်ႉ ၵွပ်ႈပိူဝ်ႈဝႃႈ မၢၼ်ႈၶဝ်ၼႆႉ ၶဝ်ၼိၵ်ႈၸၢၵ်ႈတႆးႁဝ်းၼႃႇ၊ ၶဝ်ပေႉၵိၼ်တႆးႁဝ်းၼႃႇ။ ႁၢင်ႈၸဝ်ႈႁေႃၶမ်း ဢမ်ႇလႆႈႁၼ်၊ ႁၢင်ႈၸဝ်ႈၽႃႉ ဢမ်ႇလႆႈႁၼ်။ မိူဝ်ႈၵူႈပွၵ်ႈၼႆႉ ပၢၼ်ပူဝ်ႇၶျုၵ်ႈၼေႇဝိၼ်းၼႆႉ ၶဝ်ပေႉၵိၼ်တႆးၼႃႇ။ သိုၵ်းမၢၼ်ႈၼႆႉ မိူဝ်ႈပၢၼ်ပူဝ်ႇၶျုၵ်ႈၼေႇဝိၼ်းၼႆႉ ၶဝ်ပေႉၵိၼ်တႆး၊ ၶဝ်ၼိၵ်ႈၸၢၵ်ႈတႆး ပၢၼ်ပူဝ်ႇၶျုၵ်ႈၼေႇဝိၼ်းၼႆႉၼႃႇ။ ပိူၼ်ႈႁွင်ႉပၢၼ်မၢၼ်ႈ မျၢၼ်ႇမႃႇသူဝ်ႇသျႄႇလိတ်ႉၼၼ်ႉ။ မိူဝ်ႈၼၼ်ႉၼႆႉ ၶဝ်ပေႉၵိၼ်တႆးႁဝ်းၼႃႇ။ မိူဝ်ႈလဵဝ်ၼႆႉ မၢၼ်ႈၵေႃႈ မီးတၢင်းႁူႉ၊ လုၵ်ႈလၢၼ်ပိူၼ်ႈၵႂႃႇႁဵၼ်းမိူင်းၼွၵ်ႈမိူင်းၼႃးမႃး၊ လုၵ်ႈလၢၼ်ပိူၼ်ႈမီးတၢင်းႁူႉ။ ၵူၼ်းဢၼ်ၶိုၼ်ႈမႃးပဵၼ်ၸဝ်ႈပဵၼ်ၶုၼ် ပဵၼ်ပူဝ်ႇပဵၼ်မင်းၵေႃႈ ပဵၼ်ၵူၼ်းၼုမ်ႇ၊ ပိူၼ်ႈလႅၵ်ႈလၢႆႈဢႃႈ၊ ပိူၼ်ႈလႅၵ်ႈလၢႆႈဢႃႈ။ မၢၼ်ႈၵေႃႈ မၼ်းၼိၵ်ႈၸၢၵ်ႈၽႂ်ဢႃႈ ၵမ်းၼႆႉ ၼိၵ်ႈၸၢၵ်ႈၽႂ်။ မၼ်းၵေႃႈႁူႉဝႃႈ ပဵၼ်ၶုၼ် လူဝ်ႇမီးသဵတ်ႈၸႃႇ၊ ပဵၼ်ၶုၼ် လူဝ်ႇႁၵ်ႉၵူၼ်းမိူင်း။ တႃႇတေဢုပ်ႉပိူင်ႇဝၢၼ်ႈမိူင်းလႆႈၼႆႉ မိူဝ်ႈပၢၼ် မိူဝ်ႈပၢၼ်ပူဝ်ႇၶျုၵ်ႈၶီႇၺုၼ်ႉပဵၼ်ၶုၼ်ဝႃႈ ၶိုၼ်ႈမိူဝ်းမိူင်းၶႄႇ မိူဝ်းထၢမ် မိူဝ်းတီႈမိူင်းၶႄႇၵေႃႈ ဢုပ်ႇၵူၼ်းလူင်ၶႄႇဝႃႈ ႁဵတ်းႁိုဝ်ဢုပ်ႉတႆး တႆးဢၼ်ယူႇၼႂ်းမိူင်းၶႄႇၼႆႉ မိူင်းယူႇၼၢၼ်းဝႃႈ မိူင်းသိပ်းသွင်ပၼ်းၼႃးဝႃႈ တႆးၼမ်ယႂ်ႇ ႁဵတ်းႁိုဝ်ဢုပ်ႉလႃႇ။ ၵမ်းၼႆႉ ၶႄႇလၢတ်ႈဝႃႈ ပေႃးဢုပ်ႉတႆးၼႆႉ ယႃႇပေပေႉၵိၼ်ၶဝ် ယႃႇပေပေႉၵိၼ်ၶဝ်။ ပေႃးပေႉၵိၼ်တႆး တႆးၼႆႉ ၶဝ်ဢမ်ႇယွမ်းႁဝ်း ႁဝ်းလူဝ်ႇႁဵတ်းၵေႃႉၶဝ်လီလီ ဝႃႈၼႆ။ ၸင်ႇဝႃႈ လႅၵ်ႈလၢႆႈမႃး ဢဝ်လွင်ႈလီႁဵတ်းၵေႃႉၵၼ်။ ၵမ်းၼႆႉ မိူဝ်ႈၸူးၵေႃႇလႅင်း ၼႃႇ ၸူးၵေႃႇလႅင်း ၵမ်ႈၼမ်ႁွင်ႉဝႃႈ ၸူးၵေႃႇလႅင်း ၵမ်ႈၽွင်ႈႁွင်ႉဝႃႈ ၽူၵ်းလူင် ၵမ်ႈၽွင်ႈႁွင်ႉၶူင်ပဵင်း ၼေႃႈ။ ၵမ်ႈၼမ်ၼမ်ၼႆႉ ပိူၼ်ႈႁွင်ႉၶူင်ပဵင်းၼၼ်ႉၼႃႇ။ မိူဝ်ႈၼၼ်ႉ မၼ်းၸဝ်ႈတေမႃးတိုၵ်းမိူင်းတႆး မႃးတိုၵ်းသိုၵ်းတႆး။ ၵူၺ်းၵႃႈ မိူဝ်ႈပၢၼ်ၶုၼ်ႁေႃၶမ်း ပႃးဢွၼ်တၢင်းၸိူဝ်းၼႆႉ ယၢမ်ႈမႃးတိုၵ်းတႆး ၸိုဝ်ႈဝႃႈ မႃႉတႆႉဝႃႈၸိုဝ်ႈ။ ၸဝ်ႈၼၼ်ႉလၢတ်ႈဝႃႈ ၸဝ်ႈတေၵႂႃႇတိုၵ်းတႆးၼႆႉ မၼ်းပေႉလႆႈ ၵႂႃႇတိုၵ်းတႆးၼႆႉ မၼ်းပေႉတႆးႁေပွၵ်ႈ။ သိုၵ်းတႆးၼႆႉ ပေႃးႁဝ်းၵႂႃႇၼမ်ၼမ် ၶဝ်ပၢႆႈၶဝ်ထိူၼ်ႇႁေ ပေႃးႁဝ်းၶိုၼ်ႈမႃးမိူင်းၶႄႇ ၶဝ်ၵေႃႈၶိုၼ်ႈမႃးယူႇၶိုၼ်းၼႂ်းဝၢၼ်ႈ ၼႂ်းမိူင်းၶဝ်ႁေ တိုၵ်းလႄႈ ဢမ်ႇတေႁဵတ်းႁိုဝ်လႃႇ ပေႃးၼၼ် ႁဝ်းတေလႆႈၵႂႃႇတိုၵ်းၶဝ်ၼႆ ႁဝ်းတေလႆႈႁႂ်ႈပေႃးပေႉၶဝ်။ မႃႉတႆႉၼၼ်ႉ မႃႉတႆႉဢၼ်ဝႃႈၼၼ်ႉ လၢတ်ႈဝႃႈ ၸဝ်ႈႁဝ်း ပေႃးၵႂႃႇတိုၵ်းတႆးၼႆႉ တိုၵ်းၸႂ်ပဵၼ်လၵ်း တိုၵ်းမိူင်းပဵၼ်လွင်း ၸင်ႇၵွႆႈလႆႈ ၼႆဝႃႈ။ ၽွင်ႈဝႃႈႁိုဝ် လၢတ်ႈၼႄဢထိပ်ႉပႄႇလူး သပ်းလႅင်းၼႄလူးၼႆ။ ၵမ်းၼႆႉ မႃႉတႆႉၵေႃႈလၢတ်ႈဝႃႈ ပေႃးၵႂႃႇတိုၵ်းတႆးၼႆႉ လူဝ်ႇလႆႈသိုဝ်ႉၸႂ်ၶဝ် လူဝ်ႇႁဵတ်းၵေႃႉၶဝ်လီလီ လူဝ်ႇလႆႈၸႂ်ၶဝ် ၸင်ႇၵွႆႈဢုပ်ႉၶဝ်လႆႈ။ ပေႃးၵႂႃႇၼိၵ်ႈၸၢၵ်ႈၶဝ်တႄႉ တိုၵ်း 1000 ပီၵေႃႈ ဢမ်ႇပေႉၶဝ်လႆႈၼႆဝႃႈ၊ တိုၵ်း 1000 ပီၵေႃႈ ဢမ်ႇပေႉတႆးလႆႈ ပေႃးၵႂႃႇၼိၵ်ႈၸၢၵ်ႈၶဝ်တႄႉ။ ပေႃးၶႂ်ႈပေႉတႆး လူဝ်ႇႁဵတ်းၵေႃႉလီလီၵူၺ်းၼႆ။ မႃႉတႆႉၼၼ်ႉ တေလၢတ်ႈတီႈၸူးၵေႃႇလႅင်းၸိူင်ႉၼၼ်။ ၸင်ႇဝႃႈ ၵူၼ်းတေႃႈလဵဝ်ၼႆႉ ၶဝ်မီးပိၺ်ႇၺႃႇဢႃႈ။ ၵူၼ်းဢၼ်ပဵၼ်ၶုၼ်ဢုပ်ႉမိူင်းမၢၼ်ႈမိူင်းတႆးၸိူဝ်းၼႆႉ ၶဝ်မီးပိၺ်ႇၺႃႇဢႃႈ၊ ၶဝ်မီးတၢင်းႁူႉၶဝ်၊ ၶဝ်ၸဝ်ႈမီးတၢင်းႁူႉလႄႈ ၵႂႃႇႁဵၼ်းမိူင်းၼွၵ်ႈမိူင်းၼႃးမႃး ပိူၼ်ႈလႅၵ်ႈလၢႆႈပၢႆးႁူႉဢႃႈ။ ပွင်ႇဝႃႈ လီၶိုၼ်ႈမႃးယဝ်ႉၼၼ်ႉၼႃႇၼေႃႈ၊ ပိူၼ်ႈၼိၵ်ႈၸၢၵ်ႈၵၼ်ၼေႃႈ၊ ႁဵတ်းသင်ၵေႃႈ မီးလွင်ႈမီးတၢင်းမၼ်း။ ပဵၼ်ၶုၼ် လူဝ်ႇလႆႈမီးသဵတ်ႈၸႃႇတေႃႇၵူၼ်းမိူင်း၊ လူဝ်ႇမေႃႁၵ်ႉပေႃႈမႄႈၵူၼ်းမိူင်း၊ လူဝ်ႇမေႃႁၵ်ႉပေႃႈမႄႈၵူၼ်းမိူင်းၼႃႇ။ ၸင်ႇၵွႆႈဝႃႈ ပေႃးတေလႆႈ ပိူၼ်ႈပေႃးၼိၵ်ႈၸၢၵ်ႈၵၼ်ယဝ်ႉ ႁဝ်းဢဝ်ႁၢင်ႈၸဝ်ႈသိူဝ်ၶၢၼ်ႇၾႃႉ ဢဝ်မိူဝ်းၵူဝ်းၵႆႇၵေႃႈ မီးၸွမ်းႁိူၼ်းၸွမ်းယေးၶဝ်ၵေႃႈ ပိူၼ်ႈဝႃႈႁင်ဢႃႈ၊ ဢဝ်ဝႆႉၸွမ်းၵၢၼ်ႇၸွမ်းၵျွင်း ပိူၼ်ႈၵေႃႈဝႃႈႁင်။ မၼ်းပွင်ႇဝႃႈ လီၶိုၼ်ႈမႃးယဝ်ႉ၊ မၼ်းပွင်ႇဝႃႈ လႅၵ်ႈလၢႆႈ လီၶိုၼ်ႈမႃးယဝ်ႉ။ ပေႃးၸိူင်ႉၼၼ် ႁဝ်းၵေႃႈ လူဝ်ႇလႆႈႁႃၵိၼ်ႁႃယမ်ႉငၢႆႈ၊ လူဝ်ႇလႆႈႁဵတ်းၵၢၼ်ႁဵတ်းငၢၼ်း ႁႂ်ႈမီးသုၼ်ႇမီးမၢၼ် ႁႂ်ႈမီးၸူၵ်ႈမီးလၢပ်ႈ၊ လူဝ်ႇလႆႈမီးလုၵ်ႈမီးလၢၼ်ၵေႃႈ ႁႂ်ႈလၵ်းလႅမ် ႁႂ်ႈဝႃႈငၢႆႈထွမ်ႇၵႂၢမ်း၊ လုၵ်ႈလၢင်းႁဝ်းၵေႃႈ ႁႂ်ႈပဵၼ်ၵူၼ်းလီ၊ ႁဝ်းၵေႃႈ လူဝ်ႇၵူဝ်းၵႆႇၶိုၼ်း ႁၢင်ႈၸဝ်ႈႁေႃၶမ်းႁဝ်း ၵူႈတီႈၵူႈတီႈ ႁဝ်းလူဝ်ႇၵူဝ်းၵႆႇဝႆႉ။ ဢမ်ႇယၢပ်ႇသင်၊ ဢမ်ႇလူဝ်ႇတၢင်ႇသွမ်းတေႃႇ ၼႃႇ၊ ဢမ်ႇလူဝ်ႇတၢင်ႇသွမ်းတေႃႇ။ ၵူဝ်းၵႆႇၵေႃႈ ဢမ်ႇလႆႈသဵင်ႈၼမ်ႉ ဢမ်ႇလႆႈသဵင်ႈၾႆး ဢမ်ႇလႆႈသဵင်ႈငိုၼ်း ဢမ်ႇလႆႈသဵင်ႈတွင်း၊ ၽဵင်းတႄႇဝႃႈ ၵူဝ်းၵႆႇဝႆႉၶဝ်ၸဝ်ႈၸိူဝ်းၼၼ်ႉၼႃႇ။ ၵူၺ်းၵႃႈ ပေႃးဝၼ်းသိၼ် ပေႃးဝၼ်းသိၼ် ပေႃးၶႂ်ႈတႆႈတဵၼ်းၵေႃႈ တႆႈတဵၼ်းႁွမ် ႁႃႈတူၼ်ႈ၊ ဢၼ်ၼၼ်ႉၵေႃႈ ပေႃးတႆႈတဵၼ်းလႅင်း တဵၼ်းၶီႈၽိုင်ႈၵေႃႈ တႆႈသွင်တူၼ်ႈ။ တႆႈၸိူင်ႉၼႆ လွတ်ႈၼမေႃးတသ်ႉသ သၢမ်ၵမ်းႁေ ဝႆႈဢဝ် ယွၼ်းသူးဢဝ် တေလီၶိုၼ်ႈၶႃႈ။ တေလီၶိုၼ်ႈ။ ပေႃးႁဝ်းၶႃႈမႃးႁၼ်မိူင်းၼႆႉ ႁဝ်းၶႃႈႁၼ်မိူင်းထႆးၼႆႉ ပိူၼ်ႈၵူဝ်းၵႂၢႆႇၵူႈတီႈၼႃႇ ႁၢင်ႈၸဝ်ႈႁေႃၶမ်းပိူၼ်ႈၼႆႉ ႁၢင်ႈၸဝ်ႈႁေႃၶမ်းမီးၵူႈတီႈ။ ပေႃးၶိုၼ်ႈႁိူၼ်းမႂ်ႇ ႁဝ်းၶႃႈပဵၼ်သြႃႇ ႁဝ်းၶႃႈၵေႃႈၸတ်းႁူင်ၸုၺ်ႉ ႁူင်ၸုၺ်ႉဢၼ်ဝႃႈၼၼ်ႉ ၵေႃႈၸတ်းႁိူၼ်းပၼ်ပိူၼ်ႈၼႆႉ ပိူၼ်ႈဢဝ်ႁေႃၶမ်းၼႆႉၶိုၼ်ႈဢွၼ်တၢင်းတႄႉတႄႉ ၵႂႃႇတီႈလႂ်ၵေႃႈယဝ်ႉ တီႈမိူင်းထႆးၼႆႉၼႃႇ ၶဝ်ဢဝ်ၸဝ်ႈႁေႃၶမ်းၼႆႉၶိုၼ်ႈဢွၼ်တၢင်း။ ၸဝ်ႈႁေႃၶမ်းၶဝ်ၼႆႉ ၶဝ်ၼပ်ႉထိုဝ်ဝႃႈပဵၼ်ၸဝ်ႈၼမ်ႉၸဝ်ႈလိၼ် ၸဝ်ႈပိူင်ၼမ်ႉငမ်းလိၼ်။ ပေႃးၵႂႃႇၸတ်းႁူင်ၸုၺ်ႉၼႆႉ ထီႉၼိုင်ႈ မီးႁၢင်ႈၸဝ်ႈႁေႃၶမ်း ထီႉၼိုင်ႈၼႃႇ။ ၽြႃးပဵၼ်ၸဝ်ႈမီးႁႃႉၼႆ ၽြႃးပဵၼ်ၸဝ်ႈၼႆႉ ဢမ်ႇလႃႈလီမီးၶႃႈ ဢမ်ႇလႃႈလီမီး။ ႁဵတ်းသင်လႄႈ ဢမ်ႇလႃႈလီမီးၼႆ ႁိူၼ်းပၢၼ်မႂ်ႇၼႆႉ ႁိူၼ်းဢၼ်ႁဵတ်းၶိုၼ်ႈမႃးၼႂ်းပၢၼ်မႂ်ႇၼႆႉ မီးၶဵင်ႇၽြႃးၶႃႈ မီးၶဵင်ႇၽြႃး ၶဵင်ႇၽြႃးၶဝ်ဢမ်ႇမီး။ ၵႂႃႇၸတ်းႁူင်ၸုၺ်ႉပၼ်ၶဝ်ၵေႃႈ ဢမ်ႇမီးၶဵင်ႇၽြႃး မီးႁၢင်ႈၸဝ်ႈႁေႃၶမ်း မီးထၢတ်ႈပုင်ႇၸဝ်ႈႁေႃၶမ်းႁေ ထၢတ်ႈပုင်ႇပေႃႈမႄႈၶဝ်ႁေ ၸိူဝ်းၼႆႉမီးၵူႈႁိူၼ်း။ ၶဝ်ၼပ်ႉထိုဝ်ၽြႃးႁႃႉၼႆ ၼပ်ႉထိုဝ်ဢေႃႈ ၼပ်ႉထိုဝ်ဢေႃႈ။ ၶဝ်ၵေႃႈပၢင်းမႃးၵၢပ်ႈသွမ်းႁေ မႃး သူတ်ႇမူၼ်းၼႃႇ သူတ်ႇမူၼ်း ၶိုၼ်ႈႁိူၼ်းမႂ်ႇၼၼ်ႉ ပိူၼ်ႈႁွင်ႉပၢၼ်းတၵႃႇႁေ သူတ်ႇမူၼ်းႁေ ပၢင်းရႁၢၼ်းၸဝ်ႈမႃးၵၢပ်ႈသွမ်းႁေ မင်ႇၵလႃႇႁိူၼ်းႁေ ၸင်ႇၵွႆႈယူႇၼႃႇ။ ယဝ်ႉၵေႃႈ လွင်းသွမ်းလွင်းပၢၼ်း လွင်းၸွမ်းတၢင်းၵေႃႈ ၶဝ်လွင်းဢေႃႈ။ သိုဝ်ႉသင်ႇၶထၢၼ်း မိူဝ်းလူႇတီႈၵျွင်း ၶဝ်ၵေႃႈမိူဝ်းလူႇ ၶဝ်ၼပ်ႉထိုဝ်ပုတ်ႉထမိူၼ်ၵၼ်ၼႃႇ။ ၵူၺ်းၵႃႈ တီႈႁိူၼ်းၶဝ်ၼႆႉ ၶဝ်ဢမ်ႇလႃႈလီမီးၶဵင်ႇၽြႃးတႄႉ မီး ၸိူဝ်းမီးၵေႃႈမီးယူႇ ၸိူဝ်းမီးၵေႃႈမီးယူႇ တႄႇဝႃႈ မၼ်းဢမ်ႇၸႂ်ႈဝႃႈမီးၵူႈႁိူၼ်းၼႃႇ မၼ်းမီးၵူႈႁိူၼ်း။ ၵူၺ်းၵႃႈ ႁၢင်ႈၸဝ်ႈႁေႃၶမ်းၼႆႉ မီးၵူႈႁိူၼ်း မၼ်းဢမ်ႇလူဝ်ႇၶဵင်ႇၶႃႈလူး ပိူၼ်ႈၵေႃႈႁွႆႈဝႆႉတီႈၽႃၼၼ်ႉၵၼ်ၼႃႇ။ ဢၼ်ၼႆႉၵေႃႈ ႁႂ်ႈပေႃႈမႄႈပီႈၼွင်ႉႁဝ်းႁူႉဝႆႉဝႃႈ ႁဝ်းၵူဝ်းၵႂၢႆႇ ႁၢင်ႈၸဝ်ႈႁေႃၶမ်းၼႆႉ မီးၽွၼ်းလီၸိူင်ႉႁိုဝ်ၼႆၼေႃႈ။ ၶဝ်ၸဝ်ႈဝႃႈတႄႉဝႃႈ လုၵ်ႈလၢၼ်ၵျိူၵ်ႈၵူၼ်းထဝ်ႈ ณ ลานทะเบียนราษฎรสำนักงานแขวงที่ท่านอาศัยอยู่ ได้แก่ แขวงกาวิละ แขวงเม็งราย พื้นที่รับผิดชอบบริการแขวงศรีวิชัยเดิม พื้นที่รับผิดชอบบริการแขวงนครพิงค์เดิม และลานทะเบียนราษฎรสำนักงานเทศบาลนครเชียงใหม่ เทศบาลนครเชียงใหม่ ၶႃႈ မႂ်ႇသုင်ၶႃႈ။ ႁဝ်းထၢမ်ၶဝ်ၸဝ်ႈ ႁဝ်းထၢမ်ဝႃႈ ၵူဝ်းၵႂၢႆႇႁၢင်ႈၸဝ်ႈႁေႃၶမ်းၼႆႉ ပိူၼ်ႈမီးလွင်ႈယုမ်ႇယမ်ၸိူင်ႉႁိုဝ်ၶႃႈၼႆ ပိူၼ်ႈၵေႃႈဝႃႈ လုၵ်ႈဢွၼ်ႇၼႆႉ ၵျိူၵ်ႈၵူၼ်းထဝ်ႈ။ ပေႃးႁဝ်းမီးလုၵ်ႈမီးလၢၼ်ၼႆ ႁဵတ်းၵေႃႉၵူၼ်းထဝ်ႈၵမ်ႈၼမ် ႁဵတ်းၵေႃႉၵူၼ်းထဝ်ႈၵမ်ႈၼမ် ႁဵတ်းၵေႃႉပေႃႈထဝ်ႈမႄႈထဝ်ႈၵမ်ႈၼမ်။ ဢၼ်ပဵၼ်ပေႃႈမႄႈၼႆႉ လုၵ်ႈဢွၼ်ႇၼႆႉ ၶဝ်ဢမ်ႇပေႃးၵျိူၵ်ႈႁဵတ်းၵေႃႉ ပေႃးဝႃႈပေႃႈမႄႈၼႆႉတိုၵ်ႉၼုမ်ႇ ပေႃႈမႄႈၼႆႉဢွၵ်ႇၵႂႃႇႁဵတ်းၵၢၼ်ႁဵတ်းငၢၼ်း ၵွပ်ႈပိူဝ်ႈၸိူင်ႉၼၼ်လႄႈ ၶဝ်ၵျိူၵ်ႈၵူၼ်းထဝ်ႈၼႆဝႃႇ။ ပေႃးႁဝ်းၵူဝ်းၵႂၢႆႇဝႆႉၵူၼ်းထဝ်ႈ ပေႃးႁဝ်းၵူဝ်းၵႂၢႆႇဝႆႉ မိူၼ်ၸိူင်ႉၼင်ႇဝႃႈ ႁၢင်ႈၸဝ်ႈႁေႃၶမ်း မီးၼႂ်းႁိူၼ်းၼႆႉ လုၵ်ႈဢွၼ်ႇၼႆႉ ဝႃႈငၢႆႈထွမ်ႇၵႂၢမ်းၼႃႇ ဝႃႈငၢႆႈထွမ်ႇၵႂၢမ်း သင်ႇသွၼ်ငၢႆႈ ဝႃႈငၢႆႈၼႆၶႃႈ။ ၶႃႈ ယိၼ်းၸူမ်းၶႃႈ မႂ်ႇသုင်ၶႃႈ။ ၵူဝ်းၵႂၢႆႇလီၶႃႈ ၵူဝ်းၵႂၢႆႇဝႆႉၼမ်ၼမ်ၶႃႈၼႃႇ။ ႁၢင်ႈၸဝ်ႈႁေႃၶမ်းတႆးႁဝ်း ႁႂ်ႈမီးၵူႈႁိူၼ်းၵူႈႁိူၼ်းၶႃႈ။ ယိၼ်းၸူမ်းၶႃႈ သၢႆၸႂ်မႄႈ ယိၼ်းၸူမ်းၶႃႈ။ ၵိၼ်ဝႂ်မၢၵ်ႇသၢင်းၽေႃးၶႃႈ။ ၵိၼ်ဝႂ်မၢၵ်ႇသၢင်းၽေႃး ၼိုင်ႈဝၼ်းၼႆႉ ၵိၼ်သွင်ဝႂ် သွင်ဝႂ် ၵိၼ်ၵူႈဝၼ်းၶႃႈ။ ၵိၼ်ႁဵတ်းၼၼ်ၵေႃႈလႆႈ ဝႂ်မၢၵ်ႇသၢင်းၽေႃး ဢမ်ႇၵႄႇ ဢမ်ႇၼုမ်ႇ။ ၵႄႇၼႃႇၵေႃႈ မၼ်းဝၢၼ်၊ ၼုမ်ႇၼႃႇၵေႃႈ မၼ်းဝၢၼ်။ ဢဝ်တီႈပဵၼ်ဝႂ်မဝ်မၼ်းၶႃႈ။ ၵႄႇၵေႃႈဢမ်ႇၵႄႇ ၼုမ်ႇၵေႃႈဢမ်ႇၼုမ်ႇ။ ၵိၼ်ဝႂ်မၢၵ်ႇသၢင်းၽေႃးၼႆႉ ၵိၼ်ၼိုင်ႈဝၼ်းသွင်ဝႂ် သွင်ဝႂ်ၶႃႈ ပီးမႃးၶိုၼ်း။ ပေႃးဝႃႈ ႁိူၼ်းလႂ်ၽုၵ်ႇမၢၵ်ႇသၢင်းၽေႃးၼႃႇ ပေႃးႁိူၼ်းလႂ်ၽုၵ်ႇၵေႃႈ ပေႃးတိုၼ်ႇမႃးၵၢင်ၼႂ်ၸဝ်ႉၵေႃႈ ဢဝ်သွင်ဝႂ် မႃးတမ် တမ် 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 တမ်ႁႂ်ႈၵေႃႈ တမ်ယဝ်ႉၵေႃႈ ဢဝ်သႂ်ႇၼႂ်းၽႅၼ်ႇ ပၼ်ႇဢဝ်ၼမ်ႉၶႃႈၼႃႇ။ ယဝ်ႉၵေႃႈ သူတ်ႉၵိၼ်ၼမ်ႉၼၼ်ႉၼႃႇ။ ႁႂ်ႈလႆႈၵိၼ်ၼိုင်ႈၵႅဝ်ႈ ၵႅဝ်ႈပၢႆၶိုင်ႈၵေႃႈလႆႈ ၼိုင်ႈၵႅဝ်ႈၵေႃႈလႆႈ သွင်ၵႅဝ်ႈၵေႃႈလႆႈ။ ပေႃးတူဝ်ယႂ်ႇမိူၼ်လုင်းသႅၼ်ၼႆႉ ၵိၼ်သွင်ၵႅဝ်ႈၵေႃႈလႆႈ၊ ပေႃးတူဝ်ဢမ်ႇယႂ်ႇၵေႃႈ ၵိၼ်ၵႅဝ်ႈလဵဝ်ၼၼ်ႉၼႃႇ။ ၵိၼ်ၵူႈဝၼ်းၵူႈဝၼ်း။ မၢင်ၵေႃႉၵေႃႈ ဝႂ်မၢၵ်ႇသၢင်းၽေႃးၼႆႉ ၵိၼ်ၵပ်းလၢပ်ႈၶႃႈ ၵိၼ်ၵပ်းၼိူဝ်ႉ ၵိၼ်ၵပ်းၶဝ်ႈ ဝႃႈႁႂ်ႈၼႆ ၵိၼ်ၵႂႃႇႁႂ်ႈၼၼ်ၵေႃႈမီး။ မၢင်ၵေႃႉၵေႃႈ ၵိၼ်ၵပ်းၼမ်ႉၽိတ်ႉၽူး ၼမ်ႉၽိတ်ႉၶူဝ်ႈသၢႆး ၼမ်ႉၽိတ်ႉထူဝ်ႇၼဝ်ႈ ဝႂ်မၢၵ်ႇသၢင်းၽေႃးသွင်ဝႂ်ႁႂ်ႈၵေႃႈ ၵိၼ်ၵႂႃႇႁႂ်ႈၼၼ်ၵေႃႈမီး။ မၢင်ၵေႃႉၵေႃႈ ၵိၼ်တင်းမူတ်း ပေႃးပဵၼ်ဝႂ်မၢၵ်ႇသၢင်းၽေႃး ဢၼ်တိုၵ်ႉၵိၼ်လႆႈၼႆႉ တင်ႈတႄႇလမ်းမၼ်း ယွတ်ႈၼုမ်ႇမၼ်း ဝႂ်ၼုမ်ႇ ၵိၼ်မူတ်းၼႃႇ။ ၸိူင်ႉၼႆၵေႃႈလႆႈ ၵျိူၵ်ႈၽႂ်ၵျိူၵ်ႈမၼ်းၶႃႈၼႃႇ။ ပေႃးဝႃႈၵိၼ်လႆႈၵေႃႈ ၵိၼ်ယဝ်ႉၵေႃႈ ပဵၼ်ယႃၶႃႈၼႃႇ ပဵၼ်ယႃ။ ပေႃးၵိၼ်လႆႈၵေႃႈ ပဵၼ်ယႃၼၼ်ႉၶႃႈၼႃႇၼေႃႈ။ ၵူၼ်းမိူင်းသူႈ ပဵၼ်ယေႃးၵႃႇၵေႃႈ ပဵၼ်တႄႉပဵၼ်ဝႃႈၶႃႈ။ ပဵၼ်ယေႃးၵႃႇႁႅင်းၼႃႇႁေၵေႃႈ ၶိုၼ်းမိူဝ်းၵိၼ်ၶိုၼ်းဝႂ်မၢၵ်ႇသၢင်းၽေႃး။ မိူဝ်ႈလဵဝ်ၼႆႉ ယူႇလီပီးသၢၼ်း ႁဵတ်းၵၢၼ်လႆႈၵူႈမဵဝ်းၶႃႈ။ ၵွပ်ႈပိူဝ်ႈဝႃႈ မၢၵ်ႇသၢင်းၽေႃးၼႆႉ မီးၵူၼ်းၵိၼ်ႁေၵေႃႈ ယူႇလီပီးသၢၼ်းၼႆႉ ၼမ်ၼႃႇၶႃႈ။ ဝၢၼ်တႄႉ မၼ်းဝၢၼ်ၼႃႇ တႄႇဝႃႈ မၼ်းၵိၼ်ဢဝ်ပဵၼ်ယႃၼၼ်ႉၶႃႈ။ 06239558974 ဢၼ်ၼႆႉ ၶႅမ်ႉၵၼ်ၼႆႉ ၸၢႆးဝီႇလိင်ႇ မိူင်းသူႈ။ ဢၼ်ပေႃးၽႂ်မီး 589 589 ပဵၼ်ပိူဝ်ႇတီႈလီလိူဝ်ပိူၼ်ႈဢဝ်ၼႃႇ 589 ၼႆႉၼႃႇ ႁႂ်ႈလႆႈသၢမ်တူဝ်ၼၼ်ႉၼႃႇ 589 895 ၼႆၵေႃႈလႆႈၼႃႇ။ ပေႃးဝႃႈ 895 ၼႆၵေႃႈ မီးၵိၼ်မီးၸႂ်ႉ မၼ်းတိုၼ်းၼႃႇလဵၵ်ႉဢေႃႈၶႃႈ။ ႁႂ်ႈလႆႈသၢမ်တူဝ်ၼၼ်ႉၼႃႇ 895 ၼႃႇ 895 ၶႂ်ႈယူႇတီႈလႂ်ယူႇဢႃႈ ႁႂ်ႈသၢမ်တူဝ်ၼႆႉၸပ်းၵၼ် မီးၵိၼ်မီးၸႂ်ႉဢႃႈ ၼႃႇ။ မီးၵိၼ်မီးၸႂ်ႉ။ ပေႃးမၢႆၽူင်းၼႆႉ လူဝ်ႇမီးငိုၼ်းၵူၺ်းၶႃႈ၊ လူဝ်ႇမီးငိုၼ်း။ ပေႃးႁဝ်းၵႂႃႇသိုဝ်ႉ ႁႂ်ႈပႃးတူဝ်ငိုၼ်း ၼႃႇ။ ပေႃးဢမ်ႇပႃးတူဝ်ငိုၼ်းၼႆ မၼ်းဢမ်ႇမီးငိုၼ်းလႆႈ။ ၸႂ်ႉပဵၼ် 5 ပီ 6 ပီ 10 ပီၵေႃႈ မၼ်းၵေႃႈ သဵင်ႈၶၢဝ်းယၢမ်းၵႂႃႇႁႂ်ႈၼၼ်ၼႃႇ ၼႃႇ။ တူဝ်ၼပ်ႉဢၼ်လူဝ်ႇႁႃ လူဝ်ႇၸႂ်ႉ ၽႂ်လႆႈၼႆၵေႃႈ သၢမ်တူဝ်ၼႆၵေႃႈ ၶႅမ်ႉၼႃႇၶႃႈ။ 8 ၼႃႇ။ 895 ၼႃႇ 895။ 842356614 ဢၼ်ၼႆႉၵေႃႈလီဢႃႈ။ 979 ၵေႃႈ 8964966 လီဢႃႈ ဢၼ်ၼႆႉၵေႃႈလီဢႃႈ။ 569 တႄႉဢမ်ႇလီၶႃႈ။ 569 တႄႉဢမ်ႇလီ။ လီယူႇ မၼ်းလီယူႇ တႄႉမၼ်းငိုၼ်းႁူဝ်ၶႃႈ။ ပေႃးႁႂ်ႈမႅၼ်ႈၼႆ လူဝ်ႇပဵၼ် 659 ၼႆႉ တီႈတုင်းသြႃႇတႅမ်ႈလူင်းၵႂႃႇၼႆႉ ပေႃးႁႂ်ႈလီ။ ဢၼ်ၼႆႉပဵၼ်ပိၵ်ႉၽၵ်းတူဝႆႉ ပိၵ်ႉၽၵ်းတူၼႆႉ ငိုၼ်းႁူဝ်။ ဢၼ်ၼႆႉပဵၼ်ပိၵ်ႉၽၵ်းတူဝႆႉ ပိၵ်ႉၽၵ်းတူၼႆႉ ငိုၼ်းႁူဝ်။ 94596397 1 ဢၼ်ၼႆႉလႆႈၶႃႈ ၸႂ်ႉလီ။ 2395659 ဢၼ်ၼႆႉၵေႃႈလီၶႃႈ။ 2395659 ဢၼ်ၼႆႉၵေႃႈလီၶႃႈ။ 2395659 ဢၼ်ၼႆႉၵေႃႈလီၶႃႈ။ သထေးငိုၼ်းလၢၼ်ႉ 3962869 လႆႈၶႃႈ ၸႂ်ႉလႆႈၶႃႈ။ 619236953 ၸႂ်ႉလႆႈၶႃႈ။ သထေးငိုၼ်းလၢၼ်ႉ 3962869 လႆႈၶႃႈ ၸႂ်ႉလႆႈၶႃႈ။ 619236953 ၸႂ်ႉလႆႈၶႃႈ။ သထေးငိုၼ်းလၢၼ်ႉ 3962869 လႆႈၶႃႈ ၸႂ်ႉလႆႈၶႃႈ။ 19236953 ၸႂ်ႉလႆႈၶႃႈ။ သထေးငိုၼ်းလၢၼ်ႉ 9586 57703။ ဢၼ်ၼႆႉၼႆႉ ပၢႆပဵၼ် 03 ဢမ်ႇၸႂ်ႈ 703 ၼႆႉတႄႉ ၸႂ်ႉဢမ်ႇလႆႈၶႃႈ။ ဢဝ် 8 ႁႂ်ႈၼႃႇ 703။ 958657703။ ဢၼ်ၼႆႉၼႆႉ ပၢႆပဵၼ် 03 ဢမ်ႇၸႂ်ႈ 703။ 994429862 ဢၼ်ၼႆႉလီဢႃႈ လီၵူႈမဵဝ်းၶႃႈၼႃႇတႄႉ လီၵူႈမဵဝ်း။ ၶႅမ်ႉမႃးၶႃႈၼႆႉ။ 96628669649 ဢၼ်ၼႆႉၵေႃႈလီၶႃႈ။ 186699293528 ဢၼ်ၼႆႉၵေႃႈလီၶႃႈ လီဢႃႈ။ 897560599 ဢိူဝ်ႈ ဢမ်ႇလီ ၼၢင်းၼု ႁႃမႂ်ႇၼႃႇ။ 599 ၼႆႉတႄႉလီ ဢိူဝ်ႈ 599 တႄႉလီၵႄႈ ၵူၺ်းၵႃႈ မၼ်းမီး 60 ဢႃႈၼႃႇ မၼ်းမီး 60။ 60 ၼႆႉ ပိူၼ်ႈၵူဝ်ႁႂ်ႈပိူၼ်ႈဢႃႈ ၵွပ်ႈပိူဝ်ႈဝႃႈ ဢ 8 ၼမ်ၼႃႇ 60 ၼႆႉ။ ၵမ်းၼႆႉ 70 ၼႆႉ သမ်ႉပဵၼ်ယေႃးၵႃႇ၊ 80 ၵေႃႈပဵၼ်ယေႃးၵႃႇ။ ဢၼ်လီၵူဝ်လိူဝ်ပိူၼ်ႈ 70 ၵဵဝ်ႇ ပဵၼ်ယေႃးၵႃႇ ၵပ်းၵၢႆႇလူၺ်ႈ လွင်ႈလုပ်ႇလွင်ႈဢဵၼ်ႁႃႉ။ ပေႃးပဵၼ် 80 ၼၼ်ႉ ပဵၼ်ယေႃးၵႃႇ တၢင်းၼႂ်းတွင်ႉ။ ပေႃးပဵၼ် 60 ၼႆသမ်ႉ ယေႃးၵႃႇၼႆသမ်ႉ မိူၼ်ပိူၼ်ႈဝႃႈလဵၼ်ႈဢႃႈ ၵမ်းမဵဝ်း ၵမ်းမဵဝ်းၼႃႇ။ ယဝ်ႉၵေႃႈ ပိူၼ်ႈ ၵျူဝ်ႇပိူဝ်ႉၵျူဝ်ႇဢူၼ်ႈၼႃႇ 60 ၼႆႉၼႃႇ ၵျူဝ်ႇပိူဝ်ႉၵျူဝ်ႇဢူၼ်ႈၼႃႇ။ ပိူၼ်ႈၼပ်ႉထိုဝ်ႁဝ်းဢႃႈ ပိူၼ်ႈဝႆႉႁဝ်းပဵၼ်ၵူၼ်း မီးၵႃႈမီးၶၼ်သင်ဢႃႈ ၼေႃႈ။ 0956126574 ဢၼ်ၼႆႉမီး 12 ၶႃႈ၊ 12 ၼႆႉ ပိူၼ်ႈၸႂ်ႉၶႃႈ။ ႁႃမႂ်ႇၼႃႇ။ 989398888878 ဢၼ်ၼႆႉလီၸႃႉ၊ ဢၼ်ၼႆႉပွၵ်ႈထီႇၼႆႉ။ ပေႃးၵူၼ်းမီး 878 ၼႆႉ ၵႆႉတိူဝ်ႉထီႇ ၵႆႉပွၵ်ႈထီႇၼႃႇ။ ပေႃးၽႂ်မီး 878 ၼႆႉ ၵူၼ်းဢၼ်ၵႆႉပွၵ်ႈထီႇလိူဝ်ပိူၼ်ႈၼႆႉ မီးတူဝ်ၼပ်ႉ 878 828 898 ၶဝ်မီးၸိူင်ႉၼႆဢႃႈ။ ၵူၼ်းဢၼ်မီး 989 989 ယဝ်ႉၵေႃႈ 828 878 ၼႆႉ ၵူၼ်းၸိူင်ႉၼႆၼႆႉ ၵႆႉတိူဝ်ႉထီႇၼႃႇ။ 1866 929 3528 ဢၼ်ၼႆႉလီၶႃႈ လီၶႃႈၼႃႇ လီတႄႉတႄႉၶႃႈ။ ပိူဝ်းထူဝ်းမိူင်းၶႄႇယဝ်ႉၼႃႇ မၢႆၽူင်းမိူင်းၶႄႇၼေႃႈ။ 963616993 ဢၼ်ၼႆႉလီ လီၵူႈတူဝ်ၶႃႈ ၼႆႉၸႂ်ႈလႄႈၶႃႈ။ 9635582374 ဢၼ်ၼႆႉမီး 37 ၶႃႈ၊ 37 ပိူၼ်ႈၸႂ်ႉၶႃႈ။ 37 ၼႆႉ တုၵ်ႉၶတူဝ် တုၵ်ႉၶၸႂ်ၼႃႇ၊ တုၵ်ႉၶတူဝ် တုၵ်ႉၶၸႂ် 37 ပိူၼ်ႈၸႂ်ႉၶႃႈ။ မၢင်ပွၵ်ႈၵေႃႈ ၺႃးၽေး ၺႃးၽေးလူၺ်ႈ ဢမ်ႇႁူႉတူဝ်ၶႃႈ 37 ၼႆႉၼႃႇ။ 9464731890 ဢၼ်ၼႆႉ ဢမ်ႇလီၶႃႈ ၼၢင်းၼု ႁႃမႂ်ႇၼႃႇ။ မၼ်းမဵၼ်တႃႇၸႃႇပီႇ မလူဝ်ႇလူင်သလႃႇ တႄႉဝႃႈ ဢမ်ႇႁၼ်မႃးႁိုင်ယဝ်ႉၶႃႈ။ ၸႅမ်ႈမႃးယေးမၼ်းၶႅမ်ႉ တိုၵ်ႉလၢတ်ႈၶိူင်ႈၼႆႉ တိုၵ်ႉဝႃႈ မိူဝ်ႈၵႆႈၼႆႉ ၵိၼ်ဝႂ်မၢၵ်ႇသၢင်းၽေႃး ၵိၼ်ၵူႈဝၼ်းၵူႈဝၼ်းၶႃႈ မၢၵ်ႇသၢင်းၽေႃးၼႆႉ ဢမ်ႇၸႂ်ႈ ဝႂ်မၢၵ်ႇသၢင်းၽေႃးၼႆႉ ၵိၼ်ၵူႈဝၼ်းၵူႈဝၼ်း တင်ႈတႄႇလီၶိုၼ်ႈမႃးၸိူင်ႉၼႆ။ ၵိၼ်ဝၼ်းသွင်ဝႂ်သွင်ဝႂ်ၶႃႈ။ မၢင်ပွၵ်ႈၵေႃႈၵိၼ်ၼမ် ပွင်ႇဝႂ်လဵၵ်ႉၵေႃႈၵိၼ်ၼမ်ဢိတ်း။ ဢဝ်မႃးတမ်ႁေၵေႃႈ တမ်လႅဝ်လႅဝ် ယဝ်ႉၵေႃႈ ၶိုၼ်းသႂ်ႇၼႂ်းၽႅၼ်ႇၶၢဝ်ႁေၵေႃႈ ထွင်ႇဢဝ်ၼမ်ႉၶႃႈ ပၼ်ႇဢဝ်ၼမ်ႉ ၵိၼ်ၼိုင်ႈၵွၵ်း ၵွၵ်းၵႅဝ်ႈၼႆႉ ၵိၼ်ၼိုင်ႈၵွၵ်း ၵၢင်ၼႂ်ၼိုင်ႈၵွၵ်း ၵၢင်ၶမ်ႈၼိုင်ႈၵွၵ်း။ ၵၢင်ၶမ်ႈၼႆႉ မၢင်ပွၵ်ႈ ဢမ်ႇလႆႈလီတၼ်းၵိၼ် ဝၼ်းပွၵ်ႈပွၵ်ႈ ၵၢင်ၼႂ်တႄႉၵိၼ် ၵိၼ်ၵၢင်ၼႂ်ၸဝ်ႉ ၵိၼ်မိူဝ်ႈတွင်ႉႁဝ်း ဢမ်ႇပႆႇမီးသင်ၶႃႈၼႃႇ ၵိၼ်ယဝ်ႉ ၸင်ႇၵွႆႈၵိၼ်ၶဝ်ႈ ၼေႃႈ။ မၢၵ်ႇသၢင်းၽေႃးၼႆႉ ပဵၼ်ယႃလီၶႃႈ။ မဵတ်ႉမၼ်းၵေႃႈ ပဵၼ်ယႃလီၶႃႈ မဵတ်ႉတၢင်းၼႂ်းၵေႃႈ ယဝ်ႉၵေႃႈ ဝႂ်မၼ်းၼႃႇ ဝႂ်မၢၵ်ႇသၢင်းၽေႃးၼႆႉ ဢဝ်ၵပ်းၼမ်ႉၽိတ်ႉၵေႃႈလႆႈ ၵပ်းထူဝ်ႇၼဝ်ႈၵေႃႈလႆႈ ၵပ်းၼိူဝ်ႉၵပ်းပႃၵိၼ်ၵေႃႈလႆႈ ပေႃးဢုပ်ႉၽၵ်းၼႆၵေႃႈ ပေႃးႁဵတ်းၽၵ်းသင်ၵေႃႈယဝ်ႉ ဢဝ်ဝႂ်မၢၵ်ႇသၢင်းၽေႃးမႃးသႂ်ႇၸွမ်း ဢုပ်ႉၵိၼ် ၵေႃႈပဵၼ်ယႃၶႃႈ။ ဢဝ်မႃးသႂ်ႇၸွမ်းႁေ သွင်ဝႂ် သႂ်ႇၼႂ်းမေႃႈၽၵ်းၼႃႇ ၵေႃႈႁဵတ်းၽၵ်း ၽၵ်းဢၼ်မဵဝ်းသႂ်ႇၸွမ်းလႆႈၼၼ်ႉၼႃႇ ၵိၼ်ပဵၼ်ယႃၶႃႈ ၵိၼ်ပဵၼ်ယႃ။ 965319832 ဢၼ်ၼႆႉမီး 31 ၼႃႇ ႁႃမႂ်ႇၶႃႈ။ 619304847 ဢၼ်ၼႆႉမီး 30 ၼႃႇ ႁႃမႂ်ႇၶႃႈ။ 9688454 ဢၼ်ၼႆႉလီဢေႃႈ။ ပၢႆပဵၼ် 54 ၼႆႉ လီၸႃႉၶႃႈ။ ပေႃးမၢႆၽူင်းၼႆႉ ပၢႆၼႆႉ 54 45 59 95 65 56 15 51 35 53 ၸိူဝ်းၼႆႉ ၶႅမ်ႉၸႃႉ။ မၼ်းလီတေႃႇၵူၼ်းၸႂ်ႉၶႃႈ။ ပိူၼ်ႈဝႃႈ မီးသတိပိၺ်ႇၺႃႇ မီးသတိပိၺ်ႇၺႃႇ။ 9256238393 ဢၼ်ၼႆႉၵေႃႈ ၸႂ်ႉလႆႈၶႃႈ။ ၵူၼ်းတီႈမီး 3993 ၼႆႉ 3993 3553 ၼႆႉၼႃႇ ၵူၼ်းၸိူဝ်းၼႆႉၼႆႉ တူဝ်ၵႅၼ်ႇၶႅင် ၸႂ်ၵႅၼ်ႇၶႅင် ႁဵတ်းၵၢၼ်သင်ၵေႃႈ ႁႅင်းတိၼ်ႁႅင်းမိုဝ်းၵႅၼ်ႇၶႅင် ႁႅင်းတူဝ်ႁႅင်းၸႂ်ၵႅၼ်ႇၶႅင်ၶႃႈ လီၵႄႈ။ ၸူမ်းယဝ်ႉၶႃႈ ၶႃႈ ၸူမ်းမိူၼ်ၵၼ်ၶႃႈ။ ပေႃးဝႃႈ ပေႃးၵူၼ်းၵေႃႉလႂ်ပဵၼ်ၵူၼ်း ႁႅင်းတိၼ် ႁႅင်းမိုဝ်း ႁႅင်းတူဝ် ႁႅင်းၸႂ် မၼ်းၵႅၼ်ႇၶႅင်ၼႃႇ သူၸဝ်ႈၵေႃႈသိုဝ်ႉမႃးပၼ်ၼႃႇ 53 ဢမ်ႇၼၼ်ၵေႃႈ 35 ၼႃႇ 53 35 39 93။ 38 83 ၸိူဝ်းၼႆႉ ၵႅၼ်ႇၶႅင်ႁႅင်းယႂ်ႇမႃးၵမ်းလဵဝ်ၶႃႈ။ 195 195 ၼႆႉပဵၼ်လီလိူဝ်ပိူၼ်ႈဢႃႈ။ ၵူၺ်းၵႃႈ ပေႃးဝႃႈပဵၼ်ၵူၼ်းၶၢႆၶွင်ဢွၼ်ႊလၢႆႊၼႃႇ လူဝ်ႇသႂ်ႇတင်းတူဝ် 1945 ၼႃႇ ပေႃးၶၢႆၶွင်ဢွၼ်ႊလၢႆႊ။ လီလႄႈပၼ်ၵႃႈ ပေႃးဝႃႈပဵၼ်ၵူၼ်းၶၢႆၶွင်ဢွၼ်ႊလၢႆႊၼႃႇ သႂ်ႇတင်းတူဝ် 194။ 1945 ၼႄႇ။ ပေႃးၽႂ်ၶႂ်ႈဢဝ်ၽူင်းႁႂ်ႈလႆႈႁႃၵိၼ် ၵေႃႈမၢႆၽူင်းလူဝ်ႇပဵၼ် 1945 ၼႃႇ တွင်းဝႆႉၼႃႇ။ ပေႃးၶၢႆႁၢင်ႈၵေႃႈ ပိူၼ်ႈသိုဝ်ႉတိၵ်းတိၵ်းဢႃႈ။ ၶႃႈ မႂ်ႇသုင်ၵူႈၵေႃႉၶႃႈၼေႃႈ၊ မႂ်ႇသုင် FC ၶွင်ၾႃႉၵူႈၵေႃႉၶႃႈ။ မိူဝ်ႈၼႆႉ ၾႃႉၵေႃႈမႃးမီးဝႆႉတီႈ သမ်ၼၵ်းဢႃႇၸၢၼ်ႇၼႆႉၶႃႈၼေႃႈ။ တီႈၵူႈၵေႃႉထၢမ်မႃးဝႃႈ ၾႃႉၵႂႃႇတႆႈတဵၼ်းတီႈလႂ် ၸိူင်ႉၼႆၶႃႈၼေႃႈ၊ မီးၵျူဝ်ႇမီးၶိင်းသင်သင် ၸိူင်ႉၼႆၶႃႈၼေႃႈ။ ၶႃႈ မိူဝ်ႈၼႆႉၵေႃႈ ႁဝ်းမႃးယူႇတီႈ သမ်ၼၵ်းဢႃႇၸၢၼ်ႇၼႆႉၶႃႈ၊ ဢႃႇၸၢၼ်ႇယူႇတၢင်းၼိူဝ်ၼႆႉၶႃႈၼေႃႈ၊ ႁဵတ်းၽိထီးယူႇၼႆႉၶႃႈ။ ဢေႃႈၶႃႈ ႁဝ်းၵႂႃႇထူပ်းဢႃႇၸၢၼ်ႇၸွမ်းၵၼ်ၶႃႈ။ ၵေႃႈ ၶႃႈၼႃႇ မိူဝ်ႈလဵဝ်ၶႃႈၵေႃႈ မႃးယူႇၸွမ်းဢႃႇၸၢၼ်ႇယဝ်ႉၼႆၶႃႈ။ မီးၵူၼ်းထၢမ်မႃးၼမ်ၼႃႇၶႃႈ ဢႃႇၸၢၼ်ႇ ဢႃႇၸၢၼ်ႇယူႇဝႆႉတၢင်းလႂ် ယူႇဝႆႉတၢင်းလႂ်ၶႃႈ။ ၶႃႈယူႇဝႆႉ သီႇယႅၵ်ႈၵွင်းသၢႆး သွႆး 8 ၶႃႈ။ ဢေႃႈ သီႇယႅၵ်ႈၵွင်းသၢႆးၼႆၶႃႈၼေႃႈ။ ဢေႃႈၶႃႈ တီႈၼႆႈၼႆႉ မီးသင်လၢႆၶႃႈ။ တီႈၼႆႈၵေႃႈ တေမီးတႆႈတဵၼ်း ၵျူဝ်ႇတဵၼ်းလၢပ်ႈၼေႃႈ သမ်ႇလၢႆးၼေႃႈ ၵႃႈတူဝ်တေတၢင်ႇတြႃး လႄႈၵေႃႈ သမ်ႇလၢႆးၵေႃႈ ၵဵဝ်ႇၵပ်းပီႇယႃႇၸုမ်းၼေႃႈ ၵေႃႈမီးလၢႆမဵဝ်းၶႃႈ။ ဢေႃႈၶႃႈ သင်ၸိူဝ်ႉဝႃႈ ၽႂ်သူၼ်ၸႂ်ၼႆၶႃႈၼေႃႈ ၵေႃႈမႃးလႆႈတီႈၼႆႈၼႆၶႃႈၼေႃႈ။ သင်ၸိူဝ်ႉဝႃႈ မႃးၸၢၵ်ႇၶျွင်ႈၼွင်ႉၾႃႉၼႆ တေမီးသင်ၶႃႈ။ တေလူတ်းပၼ်ၽိသဵတ်ႇၶႃႈ။ ဢေႃႈ တေလူတ်းပၼ်ၽိသဵတ်ႇၼႆၶႃႈၼေႃႈ။ ၶႂ်ႈလႆႈမိူၼ်ၼင်ႇဝႃႈ ပေႃးပဵၼ် ဢမ်ႇဝႃႈၵူၼ်းၸၢႆး ဢမ်ႇဝႃႈၼၢင်းယိင်းၶႃႈၼေႃႈ ၶႂ်ႈလႆႈပီႇယႃႇဢၸုၼ်း ဢမ်ႇၼၼ်ၵေႃႈ ဢၸုၼ်းလီ ၶႂ်ႈႁႂ်ႈၽူႈႁၵ်ႉမီးႁႅင်း ဢမ်ႇၼၼ်ၵေႃႈ ၶႂ်ႈၵျူဝ်ႇလၢပ်ႈ ၵျူဝ်ႇ 969643345။ ဢၼ်ၼႆႉ ၵူၼ်းယိင်းၼႆႉ ဢမ်ႇၸႂ်ႉလႆႈ၊ ၵူၼ်းယိင်းႁၢမ်ႈၸႂ်ႉ။ ပေႃးပဵၼ်ၵူၼ်းၸၢႆး ပေႃးပဵၼ်ၵူၼ်းႁဵတ်းၵၢၼ် ၸႂ်ႉလႆႈ။ ပေႃးပဵၼ်ၵူၼ်းႁဵတ်းၵၢၼ်ၼႆႉ ၸႂ်ႉလႆႈ။ ပေႃးပဵၼ်ၵူၼ်းၶၢႆၶူဝ်း ၸႂ်ႉဢမ်ႇလႆႈ။ ၵူၼ်းၶၢႆၶူဝ်း ၵူၼ်းၵႃႉၶၢႆ ၼႂ်းမၢႆၽူင်းၼႆႉ ပေႃးပဵၼ်ၵူၼ်းဢဝ်လိၼ်ႉႁႃလဵင်ႉတွင်ႉၵေႃႈ တေလႆႈဝႄႈ တေလႆႈဝႄႈ။ ၵူၺ်းၵႃႈ ပေႃးပဵၼ်ၵူၼ်းႁဵတ်းၵၢၼ် ဢဝ်ႁႅင်းတိၼ်ႁႅင်းမိုဝ်း ႁႃလဵင်ႉတွင်ႉပေႃးၼႆ ၸႂ်ႉလႆႈယူႇ။ ပေႃးပဵၼ်ၵူၼ်းဢဝ်သူပ်းလၢတ်ႈႁႃၵိၼ်လဵင်ႉတွင်ႉတႄႉ ဢမ်ႇလႆႈလႃးလႃးၶႃႈ။ ဢေႃႈၶႃႈ ယိၼ်းၸူမ်းၶႃႈ မႂ်ႇသုင်ၶႃႈ။ ထူပ်းၵၼ်ထႅင်ႈမႂ်ႇ ဢဝ်ၵႃႈၼႆႉၵွၼ်ႇၶႃႈ။ မႂ်ႇသုင်ၶႃႈ။ ယွၼ်းသူး ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၵူၼ်း ယွၼ်းႁႂ်ႈသိုဝ်ႉလႆႈၶၢႆမျၢတ်ႈ ၵႃႉဢွင်ႇၶၢႆမၢၼ် ၸူဝ်ႈလီလၢပ်ႈလီ ၵၢၼ်ငိုၼ်းလီ ၵၢၼ်ငၢၼ်းလီ ႁႂ်ႈယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ ႁႂ်ႈလွတ်ႈၽေးလွတ်ႈယၢၼ် ႁႂ်ႈၽေးၵၢင်းယၢၼ်ၵၢင်း ႁႂ်ႈမီးငိုၼ်းမီးၶမ်းၼမ်ၼမ် ၵိၼ်သဵင်ႈလူမ်ႈသဵင်ႈ ႁဵတ်းၵၢၼ်သင်ၵေႃႈ ႁႂ်ႈၶိုၼ်ႈယႂ်ႇမႂ်ႇသုင် ႁႂ်ႈၶိုၼ်ႈယႂ်ႇႁိူဝ်ႈႁိူင်း ၵူႈၵေႃႉၵူႈၵူၼ်းသေၵမ်းၶႃႈ။ မႂ်ႇသုင်ၶႃႈ။ ပေႃးၶႂ်ႈတႆႈတဵၼ်းၸူဝ်ႈ တဵၼ်းလၢပ်ႈ တဵၼ်းၵႃႉၶၢႆ တဵၼ်းဢၢင်ႈၵူႈမဵဝ်း ၶႂ်ႈသမ်ႉလၢႆး ၸၢတ်ႈယႃႈ သမ်ႉယႃႈ ၸိူဝ်းၼႆႉ ၵပ်းသိုပ်ႇမႃးၶႃႈၼႃႈ။ ယဝ်ႉၵေႃႈ ၶႂ်ႈလႆႈၶူဝ်းသွင်ႇလီ ၶူဝ်းသွင်ႇၶွင်လီၵေႃႈလႆႈ မီးပပ်ႉလိၵ်ႈတႆးၶၢႆ မီးၽၢႆႉၼႃႈ တၢင်းၵိၼ်တႆး တၢင်းၵိၼ်တၢင်းယမ်ႉၼေႃႈ ၶူဝ်းတႆး လႄႈ ဢႃႇႁႃႇရ တၢင်းမဵဝ်းတႆးၵျိူၵ်ႈၵိၼ်ၼၼ်ႉၼေႃႈ ၸိူဝ်းၼႆႉၵေႃႈၶၢႆ တႆႈတဵၼ်းတႆႈဢၢင်းၵေႃႈတႆႈ သမ်ႉလၢႆးၵေႃႈသမ်ႉ ၼႃႈ ပေႃႈမႄႈပီႈၼွင်ႉၶဝ် ၽႂ်လူဝ်ႇၸိူင်ႉႁိုဝ်ၵေႃႈ ၵပ်းသိုပ်ႇမႃး။ ထႅင်ႈမဵဝ်းၵေႃႈ ပေႃးၽႂ်ၶႂ်ႈလႆႈမၢႆၽူင်းလီ ၼႃႈ ပေႃးၶႂ်ႈလႆႈမၢႆၽူင်းလီလီၵေႃႈ ၵပ်းသိုပ်ႇမႃးၶႃႈ။ မီးၶၢႆမၢႆၽူင်း ဢၼ်လီလီၶႃႈ။ ယိၼ်းလီယိၼ်းၸူမ်းၶႃႈ မႂ်ႇသုင်ၶႃႈ။ ၶွပ်ႈၸႂ်ၶႃႈ တီႈၶဝ်ႈမႃးပဵၼ်ၵေႃႉ ပဵၼ်တႆးၵေႃႉလီၵၼ်ၶႃႈၼေႃႈ။ ႁၵ်ႉၵူႈၵေႃႉၶႃႈ မႂ်ႇသုင်ၶႃႈ။ ၸူမ်းၶႃႈ ၶွပ်ႈၶုၼ်းၶႃႈ ၶွပ်ႈၶုၼ်းၶႃႈ ၶွပ်ႈၶုၼ်းၶႃႈ။